မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ လႄႈ တႆးၵေႃႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ လႆႈမႃးတွၼ်ႈထႅင်ႈ ၶွင်တွၼ်ႈဢၼ်တီႈပဵၼ်သထေးလူင်ၼႆၶႃႈၼေႃႈ။ လုင်းသြႃႇယၢမ်ႈလႆႈပိၼ်ႇပၼ်လုၵ်ႈၶႃႉ ၶဝ်မႃးပိၼ်ႇမၢႆၸၢၵ်ႈလၢတ်ႈတီႈလုင်းသြႃႇၵႂႃႇ ၶဝ်ၵႂႃႇၶၢႆၶူဝ်းၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၶဝ်ၶၢႆၶူဝ်း ၶဝ်ၶၢႆၶူဝ်းၶႃႈၼႃႇ လႆႈ 50,000 ပၢႆၶႃႈ ၼိုင်ႈဝၼ်းၼႆႉ လႆႈၵူႈဝၼ်းၼႃႇ လႆႈၵူႈဝၼ်း ဝၼ်းလႂ် 50,000 ပၢႆ 50,000 ပၢႆ။ မိူဝ်ႈလဵဝ်ၼႆႉ ၶၢႆလီၼႃႇႁႃႉ ၶၢႆၶူဝ်းၼႆႉ ၵေႃႈပေႃးဝႃႈၸမ်ဢွၵ်ႇဝႃႈၼေႃႈ ပီႈၼွင်ႉ ၼုမ်ႇၼုမ်ႇသၢဝ်သၢဝ်ၶဝ် ပီႈၼွင်ႉႁဝ်းၶဝ် ဢွၼ်ၵၼ်ၼႅတ်ႈသိုဝ်ႉၶူဝ်းမႂ်ႇ တႃႇတေၶိုၼ်ႈၵျွင်း ဢွၵ်ႇဝႃႇဢွၵ်ႇသႃၼႆႉၶႃႈၼေႃႈ။ ပေႃးဝၼ်းဢွၵ်ႇသႃၼႆႉ တူဝ်ၵျေႃႇၸႂ်ၵျေႃႇ တူဝ်သိူဝ်းၸႂ်သိူဝ်း တူဝ်မူၼ်ႈၸႂ်မူၼ်ႈၼႃႇ လႆႈၼုင်ႈတင်းၶူဝ်း ၶူဝ်းႁဝ်းၼၼ်ႉၼႃႇ ၼႃႇ ပေႃးႁဝ်းလႆႈၼုင်ႈၶူဝ်းႁဝ်းႁေ တူဝ်ႁဝ်းၵေႃႈ မွၵ်ႇထိုင်ဝႃႈ ႁဝ်းၼႆႉပဵၼ် ၵူၼ်းၶိူဝ်းတႆးဢေႃႈ ပဵၼ်ၶိူဝ်းၶုၼ်ဢေႃႈ ပဵၼ်ၶိူဝ်းၸဝ်ႈဢေႃႈၼႆ ႁဝ်းၼုင်ႈၶူဝ်းႁဝ်း ႁၢင်ႈလီ ႁၢင်ႈလီ ႁဝ်းၵေႃႈမိူဝ်းႁဵတ်းၵၢၼ် ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ တူဝ်ၵေႃႈပဵၼ်ၵုသူဝ်ႇ ၸႂ်ၵေႃႈပဵၼ်ၵုသူဝ်ႇ သူပ်းၵေႃႈပဵၼ်ၵုသူဝ်ႇ ၵွပ်ႈပိူဝ်ႈလႆႈမိူဝ်းၶိုၼ်ႈၵၢၼ်ၶိုၼ်ႈၵျွင်း တႃႇတေမိူဝ်းၶိုၼ်ႈၵျွင်းဢွၵ်ႇဝႃႇၼႆႉ ပီႈၼွင်ႉၽွမ်ႉၵၼ်မႃးသိုဝ်ႉၶူဝ်းတႆးၼမ်ၼမ်ဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈ ပီႈၼွင်ႉမႃးၶၢႆၶူဝ်းၼႆႉ ၶဝ်လႆႈဝၼ်းလႂ် 50,000 50,000 ၶဝ်လၢတ်ႈမႃးၸိူင်ႉၼႆ။ မၢႆၽူင်းဢၼ်လုင်းသြႃႇလႆႈပိၼ်ႇပၼ်ၶဝ်ၵႂႃႇၼႆႉ ၶဝ်ၵေႃႈၸႂ်ႉလႆႈ လႆႈဝႃႈၶၢႆလီတႄႉတႄႉ ၶဝ်ၵေႃႈထူဝ်းမႃးလၢတ်ႈဝႃႈ မိူဝ်ႈၼႆႉ လုင်းသြႃႇၵေႃႈတေမႃးလၢတ်ႈလွင်ႈမၢႆၽူင်း မၢႆၽူင်းၵႃႉၶၢႆလီၶႃႈၼေႃႈ။ ၶၢႆသင်ၵေႃႈလႆႈ ၶၢႆၵုၼ်ႇ ၶၢႆၶူဝ်း ၶၢႆတၢင်းၵိၼ်တၢင်းယမ်ႉ ၶၢႆၶူဝ်းၼုင်ႈၶူဝ်းဝႆ လႆႈၵူႈမဵဝ်းၶႃႈ။ မၢႆၽူင်းဢၼ်ၼႆႉ ပဵၼ်မၢႆၽူင်း သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ပဵၼ်မၢႆၽူင်း မၢၼ်မၢၼ်ၼၼ်ႉၼႃႇ ႁဵတ်းၵၢၼ်ၵေႃႈလႆႈငိုၼ်းလီ ႁႃငိုၼ်းၵေႃႈလႆႈငိုၼ်း ၵႃႉၶၢႆၵေႃႈလႆႈဢမျၢတ်ႈဢတူဝ်း လွင်ႈသိုဝ်ႉလွင်ႈၶၢႆ လွင်ႈႁဵတ်းၵၢၼ်ႁဵတ်းငၢၼ်း လွင်ႈဢုပ်ႇလွင်ႈလၢတ်ႈၼႆႉၵေႃႈ ပဵၼ်ငိုၼ်းၼႃႇ လႆႈငိုၼ်းမႃးတိၵ်းတိၵ်းၼႃႇ။ မိူဝ်ႈၼႆႉ တေမႃးတွၼ်ႈၼႄပီႈၼွင်ႉႁဝ်းၶဝ် တွၼ်ႈပၼ် မၢႆၽူင်း မီးငိုၼ်းၼေႃႈ မၢႆၽူင်းၵႃႉၶၢႆလီၶႃႈၼေႃႈ။ ၼႂ်းမၢႆၽူင်းၼႆႉ ၸဵတ်းတူဝ်ၼႃႇ ၼႂ်းၸဵတ်းတူဝ်ၼၼ်ႉ လူဝ်ႇလႆႈမီးတူဝ်ႁႃႈၼိုင်ႈတူဝ်ၶႃႈၼေႃႈ။ ၵွပ်ႈဝႃႈ ၵူၼ်းၵႃႉၼႆႉ လူဝ်ႇမီးသတိၼႃႇ ၵူၼ်းၵႃႉၼႆႉ လူဝ်ႇမီးသတိ။ ၼႂ်းၸဵတ်းတူဝ်ၼၼ်ႉ ယႃႇႁႂ်ႈမီးသုၼ်ၼႃႇ ယႃႇပေႁႂ်ႈမီးသုၼ် ႁႂ်ႈမီးတူဝ်ၼပ်ႉလၢႆလၢႆၼႃႇ တူဝ်ၼပ်ႉလၢႆလၢႆ တူဝ်သင်ၵေႃႈလႆႈ ယႃႇႁႂ်ႈမီးသုၼ်လႃးလႃးၼႃႇ။ လႄႈၵေႃႈ ႁႂ်ႈမီးတူဝ်ႁႃႈတူဝ်ၼိုင်ႈၼႃႇ တူဝ်ႁႃႈၼႆႉ ႁႂ်ႈမႅၼ်ႈတီႈမၼ်းၼႃႇ တမ်းႁႂ်ႈမႅၼ်ႈတီႈ။ သင်ဝႃႈ ပီႈၼွင်ႉႁဝ်းၶဝ် ၶႂ်ႈႁူႉ လူဝ်ႇႁဵတ်းၸိူင်ႉႁိုဝ် တမ်းႁႂ်ႈမႅၼ်ႈတီႈၼႆၵေႃႈ ထူဝ်းမႃးထၢမ်တီႈၶႃႈ လုင်းသြႃႇမိူင်းလီ တေလၢတ်ႈပၼ် ပီႈၼွင်ႉႁဝ်းၶဝ်ယူႇၼႃႇ ပေႃးၶႂ်ႈႁူႉ။ သင်ဝႃႈ ၶႂ်ႈမႃးလိူၵ်ႈသိုဝ်ႉ တီႈႁိူၼ်းလုင်းသြႃႇမိူင်းလီၼႆၵေႃႈ လုင်းသြႃႇမိူင်းလီၵေႃႈ ၶၢႆၵူႈမဵဝ်းၵူႈမဵဝ်း ၶၢႆမၢႆၽူင်းသထေး မၢႆၽူင်းဢၼ်လီ မၢႆၽူင်းၸႃႉလီၼေႃႈ မၢႆၽူင်းမိူင်းတႆး မၢႆၽူင်းမိူင်းထႆး မီးတင်းသွင်မဵဝ်း မႃးလိူၵ်ႈသိုဝ်ႉၼႃႇ ၵေႃႈလႆႈၼႃႇ။ ပေႃးၶႂ်ႈထူဝ်းမႃးထၢမ်ၵေႃႈလႆႈၼႃႇ။ သင်ဝႃႈ ၶႂ်ႈမႃးလႅၵ်ႈၵႃႈၼႆႉၼႆၵေႃႈလႆႈၼႃႇ။ ယိၼ်းလီႁပ်ႉတွၼ်ႈတႃႇသေႇၶႃႈ။ မိူဝ်ႈၼႆႉ တေမႃးတွၼ်ႈ ဢၼ်တီႈမၢႆၽူင်းၵႃႉၶၢႆလီၶႃႈ။ လီတႄႉတႄႉၵမ်းလဵဝ်ၶႃႈၼႆႉ လႆႈလႅၵ်ႈပၼ်ၶဝ်ၵႂႃႇၼႆႉ ၶဝ်လၢတ်ႈမႃး မိူဝ်ႈဝႃးမိူဝ်ႈၼႆႉၼႆႉ ၶဝ်ဝႃႈ ၼိုင်ႈဝၼ်းၼႆႉလႆႈ 50,000 50,000 ဢိူဝ်ႈ ၼႃႇ။ သွင်သၢမ်ဝၼ်းမႃးၼႆႉၼႆႉ ၵူၼ်းမႃးသိုဝ်ႉၼမ်ၼႃႇ ၸမ်ဢွၵ်ႇဝႃႈ ၼိုင်ႈဝၼ်းလႆႈ 50,000 50,000 ပၢႆ ဢိူဝ်ႈ ၼႆဝႃႈ ၶဝ်ၶၢႆၵၼ်ၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းဢၼ်ၼႆႉ လီသႂ်ႇၵမ်းလဵဝ်ၶႃႈ လီသႂ်ႇၵမ်းလဵဝ် လူဝ်ႇလႅၵ်ႈၵမ်းလဵဝ်ၶႃႈ။ မၢႆၽူင်းၼႆႉ ပေႃးမၼ်းမီးငိုၼ်းၼႆၵေႃႈ မီးၵမ်းလဵဝ်။ ပေႃးဝႃႈမၼ်းဢမ်ႇမီးငိုၼ်းၼႆၼႆႉ ယႃႇပေၸႂ်ႉလႃးလႃး ၼႃႇ။ မၢႆၽူင်းတူဝ်လႂ်မီးငိုၼ်း မၢႆၽူင်းတူဝ်လႂ်ပၼ်လွင်ႈမီးငိုၼ်းၼႆႉ ထူဝ်းမႃးတိူင်ႇပၢင်ႇ ထူဝ်းမႃးဢုပ်ႇ တီႈၶူးမိူင်းလီ လႆႈတႃႇသေႇၶႃႈ။ ၶူးမိူင်းလီတေပဵၼ်သၢႆလႅင်းပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈပဵၼ်သထေးလူင် ႁႂ်ႈလႆႈမၢၵ်ႈ ႁႂ်ႈလႆႈမီး သိုဝ်ႉလႆႈၶၢႆ မျၢတ်ႈၵၢင်ႉၶၢႆမၢၼ် ႁဵတ်းတေႃႇၵေႃႇမၢၼ်ၼႃႇ ၵၢၼ်ၵႃႉၵၢၼ်ၶၢႆ ၵၢၼ်တၢင်းႁၵ်ႉ ၵၢၼ်ပၢႆးယူႇလီ ၵၢၼ်ႁဵၼ်း ၵၢၼ်လၢတ်ႈ ၵၢၼ်မီးၸိုဝ်ႈသဵင် ၵူႈမဵဝ်းမဵဝ်း ယူႇတီႈမၢႆၽူင်းၼႆႉၶႃႈ။ မိူဝ်ႈလဵဝ်ၼႆႉ မၢႆၽူင်းၼႆႉ မႃးႁႅင်းတႄႉတႄႉၼႃႇ။ မၢႆၽူင်းၼႆႉ ၶႃႈႁဝ်းပဵၼ်လုင်းသြႃႇၶႃႈ ႁၼ်ၵူႈဝၼ်း လႆႈႁၼ်ၵူႈဝၼ်းဢႃႈ။ ၵူၼ်းတီႈၸႂ်ႉမၢႆၽူင်း ႁႂ်ႈလႆႈမႃးဢုပ်ႇၼႄလၢတ်ႈတီႈၼႆႈ ၶႃႈမီးတူဝ်ထူပ်းၵူႈဝၼ်းၵူႈဝၼ်းၼႃႇ။ ၶႃႈႁဝ်းပဵၼ်သြႃႇမႃးၼႆႉ ဢႃႇယု 30 ပီပၢႆဢႃႈၼႃႇ။ ဢႃႇယုသြႃႇၶႃႈၼႆႉ 30 ပီပၢႆၼႃႇ။ ဢသၢၵ်ႈၶႃႈသမ်ႉ 50 ပၢႆဢႃႈၼႃႇ။ ၶႃႈႁဵတ်းသြႃႇမႃး တင်ႈတႄႇဢႃႇယု ပေႃးႁႃႁပ်ႉၶူးၼႆႉ ၶႃႈႁပ်ႉမိူဝ်ႈဢသၢၵ်ႈ 19 ပုၼ်ႉၼႃႇၼႃႇ။ ၶႃႈၵေႃႈမီးတူဝ်ထူပ်းမႃး ၵူႈမဵဝ်းၵူႈမဵဝ်း ၵၢၼ်သြႃႇၵေႃႈမီးၵၢၼ်တူဝ်ထူပ်း လႄႈၵေႃႈမိူဝ်ႈလဵဝ်ၵေႃႈ ၵႂႃႇႁဵၼ်းပိင်ႇၺႃႇ လွင်ႈတူၺ်းမၢႆၽူင်းႁႂ်ႈလႆႈႁူႉ ၸွမ်းၼင်ႇမီးတၢင်းႁူႉၼၼ်ႉ ၶိုၼ်းလႆႈမႃးပၼ်ပီႈၼွင်ႉႁဝ်းၶဝ် ၶႅၼ်းတေႃႈပီႈၼွင်ႉႁဝ်း ယုမ်ႇယမ်သေလႄႈ ဢဝ်ၵႂႃႇၸႂ်ႉၼႃႇ။ သူၸဝ်ႈတၵ်းပဵၼ်သထေးၼႃႇ။ ပေႃးဝႃႈၸႂ်ႉၽၢႆႇမၢၵ်ႈမီးၼႆၵေႃႈ ပဵၼ်သထေးၶႃႈ။ ၸႂ်ႉၽၢႆႇတၢင်းႁၵ်ႉၼႆၵေႃႈ လႆႈတၢင်းႁၵ်ႉ၊ ၸႂ်ႉၽၢႆႇလႂ်ၵေႃႈ လႆႈၽၢႆႇၼၼ်ႉ။ ၵူၺ်းၼႃႇ မၢႆၽူင်းၼႆႉ ၵႂႃႇၽၢႆႇလႂ်ၽၢႆႇၼၼ်ႉၶႃႈ။ ပေႃးသူၸဝ်ႈၶႂ်ႈလႆႈၽၢႆႇလႂ်ၼႆၵေႃႈ သူၸဝ်ႈလူဝ်ႇထူဝ်းမႃးထၢမ် ႁႂ်ႈမႅၼ်ႈၸွမ်းၼင်ႇတၢင်းလူဝ်ႇသူၸဝ်ႈ ႁႂ်ႈမႅၼ်ႈၸွမ်းၼင်ႇတၢင်းဢဵၼ်းဢၢၼ်းသူၸဝ်ႈ ႁႂ်ႈမႅၼ်ႈၸွမ်းၼင်ႇတၢင်းယိူင်းဢၢၼ်းသူၸဝ်ႈ ႁႂ်ႈပျေႉၸုင်ႇတဵမ်ထူၼ်ႈၼၼ်ႉ သူၸဝ်ႈတွင်ႈထၢမ်ၵူၼ်းႁူႉၶႃႈ။ ပေႃးထၢမ်ၵူၼ်းႁူႉၼႆ တေလႆႈၶေႃႈတွပ်ႇဢၼ်လီၶႃႈဢေႃႈ။ မိူဝ်ႈၼႆႉ တႅမ်ႈဝႆႉၶႃႈၼႃႇ။ မိူဝ်ႈၼႆႉ တေမႃးတွၼ်ႈၶွင်လီလီ လီတႄႉတႄႉၵမ်းလဵဝ် သိုဝ်ႉလႆႈၶၢႆ မျၢတ်ႈၵၢင်ႉၶၢႆမၢၼ်ၼႃႇ ၶၢႆလီၼႃႇ ၶၢႆသင်ၵေႃႈ ၶၢႆလီၵူႈမဵဝ်းၶႃႈၼႆႉ ၶၢႆၶူဝ်း ၶၢႆလဵင်း ၶၢႆတၢင်းၵိၼ်တၢင်းယမ်ႉ ၶၢႆၵုၼ်ႇ ၶၢႆၵူႈလွင်ႈလွင်ႈ ဢၼ်ၼင်ႇတၢင်းၶၢႆၼၼ်ႉၼေႃႈ တၵ်းလႆႈငိုၼ်းမႃး ဢုပ်ႇသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ။ တႅမ်ႈဝႆႉၶႃႈၼႃႇ မၢႆၽူင်းဢၼ်လီၶႃႈ မၢႆၽူင်းၵႃႉၶၢႆလီၶႃႈၼေႃႈ။ ၵူၺ်းၵႃႈ ၼႂ်းၸဵတ်းတူဝ်ၼႆႉ လူဝ်ႇမီးႁႃႈတူဝ်ၶႃႈၼႃႇ ယႃႇပေလိုမ်းလႃးလႃး ႁႂ်ႈမီးႁႃႈၼိုင်ႈတူဝ်။ သၢမ်တူဝ်ၼႆႉ ႁႂ်ႈၸပ်းၵၼ်ၶႃႈ။ သၢမ်တူဝ်ၶႃႈ ပၼ်ၼႆႉ ႁႂ်ႈၸပ်းၵၼ်။ လိူဝ်သေသၢမ်တူဝ်ၼႆႉ ႁႂ်ႈမီးႁႃႈတူဝ်ၼိုင်ႈၼႃႇ။ မၼ်းၵႃႈၼႃႇၶႃႈ မၢႆၽူင်းသၢမ်တူဝ်ၼႆႉ မဵတ်ႉတႃႇ 528 ဝႃႈ၊ မဵတ်ႉတႃႇဢၸုၼ်းဝႃႈ၊ လၢၵ်ႈၽွႆးပီႇယမဵတ်ႉတႃႇဝႃႈ၊ ၽယွင်းမဵတ်ႉတႃႇဝႃႈ ၸိူဝ်းၼႆႉ ဢမ်ႇလူဝ်ႇၶႃႈ။ ပေႃးဝႃႈမီးမၢႆၽူင်းသၢမ်တူဝ်ၼႆႉ ယူႇၼႂ်းၶိူင်ႈပေႃးၼႆတႄႉ သူၸဝ်ႈ ၵႂႃႇၶၢႆၶေႉၵၼ်ၵေႃႈ ၵဝ်ၶႃႈႁတ်းတႃႉၶႃႈယဝ်ႉ။ ပိုတ်ႇလၢၼ်ႉၶၢႆၶူဝ်းတၢမ်းၵၼ် ၵေႃႉၼိုင်ႈတႃးၽယွင်းမဵတ်ႉတႃႇ တႃးဝူၺ်ႉၼေႃႈ ၽယွင်းမဵတ်ႉတႃႇ မဵတ်ႉတႃႇ 528 ဝႃႈ လၢၵ်ႈၽွႆးမဵတ်ႉတႃႇဝႃႈ ႁွႆႈပေႃးပဵၼ်ပုၵ်ႉၼႃႇ ႁဝ်းဝႃႈၼႆၵေႃႈလႆႈ။ တင်းသူၸဝ်ႈသမ်ႉ ၽယွင်းၵေႃႈဢမ်ႇတႃး လၢၵ်ႈၽွႆးၵေႃႈဢမ်ႇႁွႆႈ။ ၵူၺ်းၵႃႈ သူၸဝ်ႈ ဢဝ်ပိူဝ်းထူဝ်းသူၸဝ်ႈၼႆႉၼႃႇ ဢုပ်ႇၵေႃႉၼိုင်ႈယဝ်ႉၵေႃႉၼိုင်ႈ ထူဝ်းယူႇ ၵႆႉၵႆႉထူဝ်း ၵႆႉၵႆႉထူဝ်း ႁႅင်းမၢႆၽူင်းသူၸဝ်ႈၼႆႉ လုတ်ႇဢဝ်ၵူၼ်းတီႈမႃးႁၼ်ၼႆႉ ၶဝ်ႈမႃးသိုဝ်ႉလၢၼ်ႉ ၶဝ်ႈမႃးသိုဝ်ႉၶူဝ်းသူၸဝ်ႈၼႆႉ ၼမ်လိူဝ်ပိူၼ်ႈၶႃႈ။ သူၸဝ်ႈၸၢမ်းတူၺ်းၶႃႈလႄႈၼႃႇ။ ပဵၼ်ဢၸုၼ်းလူင် မဵတ်ႉတႃႇလူင်ၶႃႈၼႆႉ ၵႃႉၶၢႆလီတႄႉတႄႉၶႃႈ။ ဢဝ် တႅမ်ႈဝႆႉၶႃႈၼေႃႈ မၢႆၽူင်းလီ မၢႆၽူင်းၵႃႉၶၢႆလီ လႆႈငိုၼ်းလီၶႃႈ။ 232 232 232 ၶႃႈၼႃႇ။ ၼႂ်းၸဵတ်းတူဝ်ၼၼ်ႉ တေလႆႈမီးႁႃႈၼိုင်ႈတူဝ်ၼႃႇ ယႃႇပေလိုမ်း။ တေသိုဝ်ႉၵႃႈလႂ်ၵေႃႈလႆႈ ႁႂ်ႈမီးႁႃႈတူဝ်ၼိုင်ႈၼႃႇ။ 323 323 323 ၼႃႇ။ 324 324 324 ၼႃႇ။ 423 423 423 ၼႃႇၶႃႈ။ မၢႆၽူင်းၼႃႇ ပေႃးမၢႆၽူင်းဢၼ်ၼႆႉ ၵႃႉမျၢတ်ႈၶၢႆမၢၼ်ၼႃႇ မီးၸူၵ်ႈမီးလၢပ်ႈ။ ပေႃးဝႃႈ ၵူၼ်းၸၢႆးၵေႃႉလႂ်လႄႈသင် မႄႈယိင်းၵေႃႉလႂ်သင် ပဵၼ်ၽူဝ်ပဵၼ်မေးၵၼ် ယူႇၸွမ်းၵၼ် ဢမ်ႇမီးလုၵ်ႈၼႃႇ ဢမ်ႇမီးလုၵ်ႈသေလႄႈ ၶႂ်ႈမီးလုၵ်ႈ ပေႃးၼႆၸိုင် ပေႃးၶႂ်ႈမီးလုၵ်ႈ ပေႃးၼႆၵေႃႈ သိုဝ်ႉမၢႆၽူင်းဢၼ်ၼႆႉသႂ်ႇ မီးလုၵ်ႈမႃးၶႃႈ။ မီးလုၵ်ႈမီးလၢင်းမႃးၶႃႈ လႆႈလုၵ်ႈလီလၢင်းမျၢတ်ႈမႃးၵမ်းလဵဝ်ၼႃႇ။ ပေႃးတူၼ်ႈမႆႉတူၼ်ႈလႂ်လႄႈ ၽုၵ်ႇသေ မၼ်းဢမ်ႇမၢၵ်ႇၼႃႇ၊ မၼ်းမီးမၢၵ်ႇ၊ တူၼ်ႈမႆႉၼၼ်ႉ မၼ်းမီးမၢၵ်ႇ။ သူၸဝ်ႈၽုၵ်ႇတူၼ်ႈမၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း မၼ်းမီးမၢၵ်ႇ။ ပေႃးဝႃႈၼႆၸိုင်ၼႆၸိုင် သူၸဝ်ႈဢဝ်ၽႅၼ်ႇ တႅမ်ႈတူဝ်ၵႃႈၼၼ်ႉသၢမ်တူဝ် တီႈလုင်းသြႃႇလၢတ်ႈၼႆႉ သူၸဝ်ႈဢဝ်ၵႂႃႇမတ်ႉသႂ်ႇတူၼ်ႈမၢၵ်ႇသူၸဝ်ႈၼၼ်ႉၼႃႇ၊ ပီတေမႃးတႄႉ မၢၵ်ႇၵမ်းလဵဝ်ၶႃႈဢေႃႈ။ ပေႃးထိုင်ၶိင်ႇမၢၵ်ႇ တိုၼ်းမၢၵ်ႇၵမ်းလဵဝ်။ သူၸဝ်ႈၽုၵ်ႇမႃးႁိုင် မၼ်းမၢၵ်ႇ မွၵ်ႇၼႆႉ မၢၵ်ႇတူဝ်ၼႆႉ မၼ်းမၢၵ်ႇ လူဝ်ႇႁႂ်ႈမၢၵ်ႇၼႆႉ သူၸဝ်ႈတႅမ်ႈတူဝ်ၵႃႈၼၼ်ႉ ဢင်းၵိတ်ႉ ဢၼ်တီႈၶႃႈလၢတ်ႈသၢမ်တူဝ်ၼႆႉ သႂ်ႇၽႅၼ်ႇႁႂ်ႈၵႂႃႇမတ်ႉသႂ်ႇတူၼ်ႈမၢၵ်ႇသူၸဝ်ႈၼၼ်ႉၼႃႇ။ မၢၵ်ႇၸွၵ်းၵေႃႈလႆႈ မၢၵ်ႇဝၢၼ်ၵေႃႈလႆႈ မၢၵ်ႇဢူဝ်းၵေႃႈလႆႈ မၢၵ်ႇမႃးၶႃႈ ၼႃႇ။ မၼ်းပဵၼ်ဢၵျူဝ်းလီၶႃႈ။ ၸႂ်ႉတီႈတူၼ်ႈမႆႉၵေႃႈလႆႈ၊ ၸႂ်ႉတီႈၽူဝ်မေး၊ ပေႃးၽူဝ်မေးယူႇၸွမ်းၵၼ်ၼေႃႈ မီးလုၵ်ႈမီးလၢင်းမႃး ၼႆၵေႃႈၸႂ်ႈၶႃႈ၊ မီးလုၵ်ႈမီးလၢင်းမႃး။ ဢဝ်ဝႆႉၼႂ်းမၢႆၽူင်းႁဝ်းႁေ ပဵၼ်ၵူၼ်းၵႃႉ ၵႃႉမျၢတ်ႈၶၢႆမၢၼ် ၶၢႆလီၶႃႈ၊ ၶၢႆႁၢင်ႈၵေႃႈ ၶၢႆလီၵူႈမဵဝ်းၶႃႈ။ ၸၢမ်းလႆႈၶႃႈၼႃႇ၊ ပဵၼ်လွင်ႈလီတႄႉတႄႉၶႃႈ။ ဢဝ်မႃးတွၼ်ႈသူၸဝ်ႈၼႆႉ ၶႃႈၵႂႃႇႁဵၼ်းႁူႉပိင်ႇၺႃႇမႃးၵေႃႈ လႆႈမႃးလူႇတႃႇၼၵုသူဝ်ႇသူၸဝ်ႈ၊ ႁႂ်ႈသူၸဝ်ႈမီးသၢႆလႅင်း ၼႃႇ ဢွၵ်းဢေႃပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ လၵ်းလႅမ် ၸဵၼ်းၸႃး တတ်းသိၼ်ၸႂ် ႁႂ်ႈႁဵတ်းၸွမ်းငဝ်းလၢႆးၵမ်ႇၽႃႇ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ဝႆး။ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ တၢင်းႁူႉၸဝ်ႈၵဝ်ႇ တၢင်းဝူၼ်ႉၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇၵေႃႈ ႁႂ်ႈလႅၵ်ႈလၢႆႈ ၶၢႆႉၸွမ်း ၵၢပ်ႈပၢၼ်ဝၢၼ်ႈမိူင်း ပၢၼ်မိူဝ်ႈလဵဝ် ႁႂ်ႈၶိုတ်းတၼ်းသေၵမ်း၊ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်၊ ပီႈၼွင်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင်၊ ၵူၼ်းၵႃႉတႆးႁဝ်း လူၺ်းလူၺ်း မၢၵ်ႈမၢၵ်ႈမီးမီး ပဵၼ်လဝ်းပၢၼ်းတႆးၼမ်ၼမ် ၶိုၼ်ႈယႂ်ႇမႂ်ႇသုင်၊ မၢၵ်ႈမီးငိုၼ်းမီးၶမ်း ပဵၼ်သထေးလူင် ၵၢၼ်မၢၵ်ႈမီး ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈဢွၼ်ၵၼ်ၶတ်းၸႂ်၊ ဢၼ်လႂ်လီၵေႃႈ ဢဝ်မႃးၸႂ်ႉ၊ ၵႂၢမ်းဢၼ်လႂ်လီၵေႃႈ ဢဝ်မႃးလၢတ်ႈ၊ ပိင်ႇၺႃႇဢၼ်လႂ်လီၵေႃႈ ဢဝ်မႃးသွၼ်ၵၼ်၊ တၢင်းႁူႉဢၼ်လႂ်လီ တေၸွႆႈႁဝ်းမၢၵ်ႈမီး တေၸွႆႈႁဝ်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ဢဝ်မႃးသွၼ်ၵၼ် ဢဝ်မႃးမႅင်ႇၵၼ်ၶႃႈ။ ၼႂ်းၵႃႈၼႃႈၼႆႉ မၼ်းပဵၼ်ၶဵတ်ႇၵၢပ်ႈပၢၼ်ဝၢၼ်ႈမိူင်း ၸႂ်ႉပိင်ႇၺႃႇ ၵၢပ်ႈပၢၼ်ပိင်ႇၺႃႇ ၵၢပ်ႈပၢၼ်ပိူၼ်ႈၶေႉၶဵင်ႇၵၼ် တၢင်းပိင်ႇၺႃႇၶႃႈ။ မိူဝ်ႈလဵဝ်ၼႆႉ ပၢၼ်ပိင်ႇၺႃႇ မေႃလၢတ်ႈမေႃၸႃ ၼႃႇ ထႅင်ႈ 50 ပီ ထႅင်ႈ 100 ပီ ထႅင်ႈ 50 ပီ ထႅင်ႈ 100 ပီ ထႅင်ႈ 500 ပီတၢင်းၼႃႈ တေပဵၼ်ႁၢင်ႈၼႆၵေႃႈ ႁႂ်ႈႁူႉဝႆႉလူင်ၼႃႇ ႁႂ်ႈႁူႉဝႆႉဢွၼ်တၢင်း ၼႃႇ ဝူၼ်ႉဝႆႉ ၸဵၼ်းၸႃးဝႆႉ ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၼပ်ႉဝႆႉလႄႈ မိူဝ်းၼႃႈမႃးၼႆႉ မိူင်းတႆးႁဝ်းၼႆႉ တေပဵၼ်မိူင်းသထေးလူင်။ ၵေႃႈဝႃႈ မိူင်းႁဝ်းၼႆႉ ၽုၵ်ႇသင်ၵေႃႈလႆႈ ၽုၵ်ႇမၼ်းဢႃႇလူး ၽုၵ်ႇၶဝ်ႈၶႄႇ ၽုၵ်ႇသင်ၵေႃႈ မၼ်းလႆႈၶၢႆၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တႆးႁဝ်း လူဝ်ႇလႆႈႁႃပိင်ႇၺႃႇသႂ်ႇတူဝ်ၶႃႈ။ လူဝ်ႇဢဝ်တၢင်းႁူႉသႂ်ႇတူဝ်သႂ်ႇၸႂ် ၶတ်းၸႂ်ႁႂ်ႈမၢၵ်ႈမီးၶႃႈ။ လူဝ်ႇႁႃတၢင်းမၢၵ်ႈမီး လူဝ်ႇႁႃပၢႆးမၢၵ်ႈမီး ႁႂ်ႈၶႅမ်ႉၶႅမ်ႉ ႁႂ်ႈၵွၼ်းတူဝ်ၸဝ်ႈၵဝ်ႇလႆႈ ႁင်းၽႂ်ႁင်းမၼ်း ႁႂ်ႈတင်ႈတူဝ် ၵၢၼ်ပၢႆးမၢၵ်ႈမီးလႆႈ ႁင်းၽႂ်ႁင်းမၼ်း ႁႂ်ႈၶတ်းၸႂ် ဢဝ်တၢင်းႁူႉ ႁဵတ်းၵေႃႉၵၼ်ၼႃႇ။ ပႃးၵၼ်ႁႂ်ႈၶိုၼ်ႈယႂ်ႇ ပႃးၵၼ်ႁႂ်ႈမီးတၢင်းႁူႉ ပႃးၵၼ်ၸူးသၢႆလႅင်း ပႃးၵၼ်ပႆ ပႃးၵၼ်ပႆၸွမ်းသၢႆလႅင်း သၢႆလႅင်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈဝႆးၼႃႇၶႃႈ မၼ်းၶိုၼ်ႈဝႆးၼႃႇၶႃႈ။ တေႃႈလဵဝ်ၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်းၸွမ်း ႁဵတ်းၸွမ်း ၽိုၵ်းႁဵတ်း ၽိုၵ်းလၢတ်ႈ ၽိုၵ်းသၢင်ႈၸွမ်း ၽိုၵ်းပူၵ်းပွင် ၽဝၸဝ်ႈၵဝ်ႇၸွမ်းၼႃႇ ၼႃႇ မႄးတူဝ် မႄးတူဝ် မႄးၸႂ် မႄးဢၵျၢင်ႉၸဝ်ႈၵဝ်ႇ ႁႂ်ႈတၼ်းၸွမ်းၶၢဝ်းယၢမ်း ၵၢပ်ႈၵမ်ႇၽႃႇဝၢၼ်ႈမိူင်း လႅၵ်ႈလၢႆႈဝႆး တေႃႈလဵဝ်ၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးသၢႆလႅင်း ႁိူဝ်ႈႁိူင်းပိူင်းသႂ် တူဝ်ႈတၼ်း ၵူႈၶိင်ႇၵူႈယၢမ်းၶႃႈ။ ဝၼ်းတႃႇမိူဝ်းၼႃႈသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။